ၸွင်ႇထၢင်ႇၶီႈမုၵ်ႉသႂ်ငဝ်းၽၵ်းမၼ်း ၵူႈလၵ်းမိူဝ်းႁႃၼိူဝ်ၽၼ်း ပၢႆးမိူဝ်းယူႇၼိူဝ်တႅပ်း ၼႆဝႃႈ။ ၸွင်ႇဝႃႈ ၶႅပ်းၶဝ်ႈမုၼ်တူင်ႇဝႅၼ် ၶဝ်ႈမိူဝ်းပႃးၸပ်းၽႃႈဝၼ်းၼႆႉ။ ၼႆႉ ၸႅတ်ႈၼႃႇ။ ႁူတ်းထႃႈဝႃႈ။ ၶႂ်ႈတႅမ်ႇမႃးဢိတ်းၼိုင်ႈၼႆႉ။ လႅဝ်ႉ ၼႆႉ ၵမ်းၼႆႉ လႆႈသၢင်ႇထုၵ်ႇဢႃႈ။ တိၼ်ၵေႃႈ ထိုင်လီပၢင်လီလႄႈ ၵမ်းၼႆႉလႄႈ။ ၶႅမ်ႉၼေႃႈ။ ဢၼ်ပိူၼ်ႈမႃးၼႆႉ ဢၼ်ၵူၼ်းယႂ်ႇၵူၼ်းလူင် ပႃးမႃးလၢႆလၢႆ ၵူၺ်းၼႃႇ ပေႃးဢဝ်မႅၵ်ႉလၢတ်ႈၵႂၢမ်းဝႃႈတႄႉၵေႃႈ ႁႂ်ႈမၼ်းတေလႆႈဢဝ်ၶႃႈတႅၵ်ႈဝႃႈၼၼ်ၼႃႇ ၽႂ် မၢင်ၵေႃႉမႃးတႄႉ ပဵင်း မႅၵ်ႉမီးတီႈၶေႃးၶဝ်ဝႆႉ ၶႃႈတႄႉ ပဵင်းဢဝ်လႄႈလႄႈ ၺႃးဢဝ်လႄႈလႄႈ။ တေၵႂႃႇႁႃႁဵတ်းလုၵ်ႈလဵင်ႉၵႂႃႇဢေႈ ၵႂႃႇတၢင်းလႂ်ၵေႃႈ။ လူဝ်း မႂ်ႇမႂ်ႇႁေ မိူဝ်ႈၼႆႉ မႂ်ႇမႂ်ႇဢေႈ။ မၢင်ပွၵ်ႈ မၢင်ပွၵ်ႈ တႃႇလီၶႂ်ႈၵႂႃႇ တႃႇလီၶႂ်ႈၵႂႃႇၵိၼ်တူၺ်း ၼႂ်းလွင်ႈထူဝ်းၶဝ်ဝႃႈၼႆ ယွင်ႈၸၢင်ႈၵတ်းဢေႈ။ ဢၢႆႈသၢင်ႇ ဢေႃႈ။ ၵိၼ်လႄႈ လူင်းထူဝ်းယၢင်ႇလႃႇ ႁႂ်ႈၵတ်းလီ။ ႁႃး။ ၵိၼ်လႄႈ လူင်းထူဝ်းယၢင်ႇလႃႇ ႁႂ်ႈၵတ်းလီ။ ဢေႃႈ ဢၼ်ၶဝ်ဝႃႈ ယၢင်ႇလူင်း ယၢင်ႇလူင်းၵေႃႈၼၼ်ႉ ဢူင်းမွႆးလူင်း ဢူင်းမွႆးလူင်း ၵႃႈဝႃႈလႄႈ လူင်းထူဝ်းလီလီ။ ဢူင်းမွႆးလူင်းၼေႃႈ ယဵၼ်ၶႄႇ။ ဢေႃႈ ၼမ်ႉၵၢမ်ႇၵွၼ်ႇၼေႃႈ။ ၼမ်ႉၵၢမ်ႇၵွၼ်ႇၼႃႇ။ မၼ်းၼမ်ႉၸဵမ်။ ဢေႃႈ။ ပေႃးလီလူင်းထူဝ်းမၼ်းႁိုဝ်ၵတ်းဢႃႈ။ ဢေႃႈ မႆႈ။ တေၵႂႃႇလႄႈၼႃႇ။ ဢေႃႈ ဢၢႆႈၼၢၼ်းၶႃႈ ၵႂႃႇႁဵတ်းၵၢၼ်ၶႃႈ။ ဢေႃႈ တေႁဵတ်းၵၢၼ်ၼႆႁႃႉ။ ဢေႃႈ။ ဢေႃႈ မေႃႁႃႉ။ ဢေႃႈ မေႃၶႃႈ။ ၶႃႈယူႇ မီးၵႃးမၢၼ်ႇလုင်ဝႆႉၼႃႇ လုင်းဢဝ်ၵေႃႈလႆႈမၢၼ်ႇလုင်ဝႆႉၼႆၼေႃႈ။ ႁႄႉတႃဝႆႉဝႆႉ။ ဢေႃႈ ႁႄႉတႃဝႆႉဢႃႈၼေႃႈ။ ဢေႃႈ ၶႃႈယူႇမၢၼ်ႇ ၵႃးမၢၼ်ႇလုင်ၼႆႉ ပိၵ်ႉမူတ်း။ ဢေႃႈ ဢေႃႈ။ ၼႄႈ ပိၵ်ႉတႃဝႆႉ။ ဢေႃႈ ၶႃႈယူႇပဵၼ်မၢၼ်ႇလုင်ၼႃႇ။ ဢၢႆႈသင်ႇၵႄႈၵၢၼ်တႄႉၼႃႇ။ ဢေႃႈ ႁဵတ်းဢေႃႈ။ ပေႃးဢူႈလုင်းလူႇၶႃႈႁႃႉ။ လူႇၵေႃႈဝႃႈ ဢမ်ႇလူႇၵေႃႈဝႃႈ။ ဢေႃႈ ပေႃးလူႇတႄႉ ၶႂ်ႈၶႅၼ်းၸူမ်း။ မေႃႁဵတ်းႁႃႉၼႃႇ။ မေႃၶႃႈ။ ၵႂၢႆးမေႃယိပ်းႁႃႉ။ မေႃယိပ်းၶႃႈ ယိပ်းလၢႆလၢႆၶႃႈ ၼမ်ႉထႆ။ ဢၼ်ၼၼ်ႉ ယိပ်းၵႂၢႆးၼေႃႈ ပိူၼ်ႈယိပ်းႁဵတ်းထႆၼႃး။ ဢေႃႈ ယိပ်းထႆၼႃးႁႃႉ လႆႈၶႃႈ။ ၵႂႃႇယိပ်းၵႂၢႆးၼႆ ပိူၼ်ႈၸိုဝ်ႈ။ ဢဝ်ယိပ်းလၢႆလၢႆ လႆႈ လႆႈငဝ်ႈၵမ်းၵႂၢႆးသူႉဝႃႈၼႃႇ။ ပေႃးယိပ်းၵႂၢႆးၼႆၵေႃႈ လႆႈမၼ်းၼိုင်ႈလႆႈလႃႈ။ ဢေႃႈ ဢေႃႈ။ မႂ်းပဵၼ်လႆႈႁႃႉ။ ႁႃႉ။ တေဢဝ်ပဵၼ်ႁႃႉ။ ပဵၼ်ၶႃႈ မေႃၶႃႈ။ ၼႃးၼွင် ၼႃးၼွင်ၼႆႉ ၵေႃႈတူၺ်းမႅၼ်ႈပွၵ်ႈလႆႈမႃး။ ပဵၼ်ႁႃႉၶႃႈ။ ပေႃးမိူဝ်ႈဢၼ်ထႆၼႆႉ ပိူင်လူင်ၼႆႉ ပေႃးလုၵ်ႈၽႃႇမႃးၶီႇၽိူဝ်ဢဝ်။ တေပဵၼ်လႆႈၼေႃႈ။ ဢေႃႈ လႆႈၶႃႈ။ ပေႃးပဵၼ်လႆႈ ၵမ်းၵႂႃႇတၢင်းတႄႉ ၵေႃႈႁွင်ႉမႂ်းမိူဝ်း။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈ ၸူမ်းၶႃႈ။ မႃး မႃး ဢေႃႈ ၸူမ်း။ မိူဝ်းၶႃႈ ယုမ်ႇၶႃႈ ယုမ်ႇ မိူဝ်း။ မႃး သင်မႃး။ ၼႆႉပဵၼ်ႁိူၼ်းလုင်းဢဝ်ၼႃႇ။ ဢေႃႈ လူဝ်ႇႁူႉပႃးတႅင်းတႄႉဢေႃႈၶႃႈၼေႃႈ။ သႂ်ႇဢႅၵ်ႇၵုၼ်းဝႆႉၼႃႇ။ ဢေႃႈ ၶႃႈယူႇဢၼ် ၶႃႈယူႇဢၼ်သႂ်ႇဝႆႉၼမ်ႉၵၢမ်ႇၼႆႉၵေႃႈ ၶႂ်ႈၵတ်းလီဝႆႉၶႃႈဝႃႈၼႃႇ။ ၼၢႆးထဝ်ႈ။ ဢၼ်ၼႆႉ ႁႃသူႇၵႂႃႇႁႃလုၵ်ႈလဵင်ႉမႃး။ လုၵ်ႈလဵင်ႉ။ ဢေႃႈ ၼႆႉဢႃႈ ၼၢႆးထဝ်ႈ။ မႄႈလဵင်ႉသူၼႆႉ။ ၵေႃႈလဵင်ႉႁဝ်းဝႃႈ ၼၢႆးထဝ်ႈၼႆႉၼႃႇ ၶႃႈတေဝႃႈ ၼၢႆးႁႃႉ ၼၢႆးထဝ်ႈ မၼ်းပႆႇထဝ်ႈလူး ၵေႃႈဝႃႈၼႆၵေႃႈ။ ဢၼ်ႁဝ်းယၢမ်ႈႁွင်ႉၵၼ်ၼႃႇ မႃးဝႃႈဢသင်။ ၼႆႉ ၼၼ်ႉမၼ်းယူႇတီႈလႂ်လႃႇၼၼ်ႉ။ ၸိူင်ႉၼႆႁႃႉ တေမႃးႁဵတ်းၼႃး။ မၼ်းႁဵတ်းၵၢၼ်ၼႆႉၼႃႇ။ ပွၵ်ႈၵႃႈလႄႈ ၼႅၵ်ႈဢႅၵ်ႈဢႅၵ်ႈ မဵၼ်ႇပေႉထႆႇယူႇ ပေႉပႃးယူႇ။ ပႃႈဢွင်ႇၵေႃႈ ၸိူင်ႉၶႃႈၼႆႉ ပိူၼ်ႈႁွင်ႉတႆးၸႅတ်ႈၸႅတ်ႈၼၼ်ႉၼႃႇ။ တႆးၸႅတ်ႈယူႇ မၼ်းၵူၼ်းၼႆႉၼႆႉ။ ပေႃးဝႃႈ ဝူဝ်းၵေႃႈယဝ်ႉ ပေႃးမၼ်းသုင်ၼႃႇ ပိူၼ်ႈႁွင်ႉဝူဝ်းမၢၼ်ႇတႆးယႃႉဝႃႈ။ ၽၵ်းမီႇၵေႃႈယဝ်ႉ ပေႃးဝႃႈမၼ်းႁူဝ်ယႂ်ႇႁူဝ်လူင်ဝႃႈ ၽၵ်းမီႇမိူင်းၶႄႇဝႃႈ ၽၵ်းမီႇမိူင်းထႆးဝႃႈ တူၺ်းၵႆႇပွင်ပွင်ဢႅၵ်ႇဢႅၵ်ႇၼႆ ပိူၼ်ႈဝႃႈၵႆႇတႆးၼႃႇ။ ၸႂ်ႈၼႃႇ လၢတ်ႈၵေႃႈ ၶႃႈမေႃလၢတ်ႈ ပဵၼ်ၼႃႇ သူႁွင်ႉမႃးၵႃႈၼၼ်ႉၼႄႇ။ ၼႆႉၵေႃႈ ၵၢင်ဝဵင်းၼႆႉ ႁဝ်းယူႇတီႈလႂ်လႃႇ မီးဢူႈမီးမႄႈႁႃႉ မီးပီႈမီးၼွင်ႉႁႃႉ။ ႁဝ်းပႆထၢမ်မႃး ႁဝ်းပႆထၢမ်။ ဢေႃႈ ထၢမ်တူၺ်း ပိူၼ်ႈမႃး ႁဝ်းထၢမ်တူၺ်း။ ဢဝ်ထူင်မိုဝ်းဝႆႉၼႃႇ။ ထၢမ်တူၺ်းလီလီ ႁႂ်ႈသေႇသေႇၶႅမ်ႉၶႅမ်ႉ မိူဝ်ႈလဵဝ်ၼႆႉ ပေႃးဝႃႈ ၵူၼ်းႁဝ်းမိူဝ်ႈလဵဝ်ၼႆႉ မၼ်းလႃႇလီလႆႈၵူၺ်းၼႃႇ။ သူပ်းပေႃးလၢတ်ႈလၢႆၼႂ်းၸႂ်ၽၢၼ်ၼႆႉ ဢမ်ႇၸၢင်ႈလၢတ်ႈ။ မေႃပႅတ်ႉမေႃလႅၼ်ၼေႃႈ ဢမ်ႇၸၢင်ႈလၢတ်ႈ။ ၼၼ်ႉၼေႃႈဝႃႈ ၸိုဝ်ႈဝႃႈႁိုဝ်ၼၼ်ႉ ဢၢႆႈဢႅၵ်ႇၼႆယဝ်ႉ။ ႁဝ်းတေထၢမ်ၼႃႇ။ ႁဝ်းတေမိူဝ်းဝႆႉၵူၼ်းၼႃႇ။ မိူဝ်းဝႆႉၶိုၼ်းမႃးလႄႈ သူၶႂ်ႈထွမ်ႇၵေႃႈ။ ဢၢႆႈသၢင်ဢႃႈ။ ဢေႃႈ။ ၸိုဝ်ႈမႂ်းႁွင်ႉဝႃႈႁိုဝ်။ ၸိုဝ်ႈၶႃႈႁႃႉ။ ၸိုဝ်ႈၶႃႈႁွင်ႉ ဢၢႆႈဝီႉႁၢႆၼႆၶႃႈဝႃႈ။ ဢေႃႈ ပီႈလႄႈႁွင်ႉ ဢၢႆႈဝီႉႁၢႆလႃႇ ပဵၼ် ဢၢႆႈဝီႉႁၢႆၼႆႁႃႉ။ ဢေႃႈ။ ပီႈႁဝ်းဝႃႈ ဢၢႆႈဝီႉႁၢႆလႃႇ။ ၶႃႈၵႆႉၵႂႃႇလဵပ်ႈပွႆး မိူဝ်ႈၶႃႈလဵပ်ႈ ၶႃႈၵႆႉၵႂႃႇလဵပ်ႈပွႆး ၵမ်းၼႆႉ ၵမ်းၵမ်းၵႆႉၵႂႃႇႁၢႆၼႂ်းပွႆး မႄႈႁဝ်းၵႂႃႇၸူးယုင်ႇသႅင်ၶဝ် သေႃးတိၵ်းတိၵ်းၼၼ်ႉၼႃႇ။ ဢေႃႈ။ ၵူၼ်းႁိမ်းႁိူၼ်းၼႃႇ ဢမ်ႇၸၢင်ႈယူႇ ၵမ်းၼႆႉ ဢၢႆႈဝီႉႁၢႆ ဢၢႆႈဝီႉႁၢႆၼႃႇ။ ဢေႃႈ။ မိူဝ်ႈၶႃႈၵေႃႈလဵပ်ႈလႆႈ ဢၢႆႈဝီႉၼႆ လၢႆလၢႆၵူၺ်းၶႃႈ။ ဢေႃႈ မိူဝ်ႈၵေႃႈလဵပ်ႈ ဢၢႆႈဝီႉၵူၺ်းၼေႃႈ။ ဢေႃႈ။ ဢၢႆႈဝီႉႁၢႆၼႆႉ ပေႃးၶိုၼ်းပီၼႆႉ မၼ်းလီထွမ်ႇၼႆႉ။ ဢၢႆႈဝီႉႁၢႆ ဢၢႆႈဝႆႉ ၵေႃႈမီးၼေႃႈ ၵိၼ်ၵၼ်ၸႂ်ႈ။ ႁဝ်းလၢတ်ႈသူၼႃႇ ယႃႇပေပိၼ်ႇႁဝ်းဝႃႈ။ ဢၢႆႈဝီႉႁၢႆ ဝီႉႁၢႆၼႆၼေႃႈ။ ၶႃႈလၢတ်ႈလီလီယူႇၼၼ်ႉၼႃႇ။ ၸိုဝ်ႈပေႃႈ။ ၸိုဝ်ႈပေႃႈ ပူႇၵမ်ယွတ်ႈ။ ပူႇၵမ်ယွတ်ႈ ပူႇၵမ်ယွတ်ႈ ပူႇ ပဵၼ်ပူႇၵမ်ယွတ်ႈ ပူႇၵမ် ယွတ်ႈ ပူႇယွတ်ႈ ဢၼ်ၼႆႉ ၵဝ်လွမ်ႉၸိုဝ်ႈမႂ်းၼႃႇ။ ဢေႃႈ ပူႇၵမ်ယွတ်ႈ ပူႇၵမ်ယွတ်ႈ ၵမ်ယွတ်ႈ ၵမ်ယွတ်ႈ။ ဢေႃႈ။ မႄႈၼႃႇ။ မႄႈၶႃႈ။ မႄႈၶႃႈ ပီႈၼၢင်းလီ။ ဢေႃႈ ၼၢင်းလီ။ ဢေႃႈ။ ယူႇဝၢၼ်ႈလႂ်။ ယူႇဝၢၼ်ႈ MEC ၶႃႈ။ MEC။ ဢေႃႈ။ MEC ၼႆႉႁႃႉ။ MEC ဝႃႈ။ ယူႇဝၢၼ်ႈ MEC ၶႃႈ။ ၶႃႈ ပႆၼႆႉၼေႃႈ ပႃႈၼေႃႈ။ ယင်းဢေႃႈ ပွၵ်ႉလႂ်လႃႇ။ ပွၵ်ႉ MBT ၶႃႈ။ ဢေႃႈ ပွၵ်ႉ MBT။ ဢေႃႈ။ ၸႂ်ယူႇၼႂ်းလၢႆးလၢတ်ႈၵႂၢမ်းၼႆႉ။ ၼႄႇမီႇ။ ဢေႃႈ ဢိူင်ႇၶႃႈ။ ဢိူင်ႇ။ ဢိူင်ႇၼႆႉပဵၼ်ဢိူင်ႇဢူႇတီႇတူးၶႃႈ။ ဢေႃႈ ဢိူင်ႇဢူႇတီႇတူး။ ၵႄႈ ပုၼ်ႉၼႆ။ ဢေႃႈ။ ၼၢႆးထဝ်ႈ မိူဝ်းႁဵတ်းၶႂ်ႈၽၵ်းသုပ်းဢဝ်လႃႇ။ ႁဝ်းပေႃးၶႂ်ႈယူႇႁႄႉ တီႈယူႇၵေႃႈ ယူႇၸွမ်းၸဵင်ႇႁႂ်ႈၸိူင်ႉၼၼ်။ ႁဵတ်းၶႂ်ႈၽၵ်းဝႆႉၼႃႇ ၵမ်းႁၢႆႉမႃးၵိၼ် ႁႂ်ႈထၢမ်။ ထၢမ်တူၺ်းလီလီလႃႈၼႃႇ ဢၼ်လၢတ်ႈမႃးၼႆႉ မၼ်းဢၢႆၸႂ်ၼႆႉ ပဵၼ်လၢတ်ႈၼႆႉ။ ၸႂ်ႈတႄႉၶႃႈ ၶႃႈယူႇဢူႇတီႇတူး ဝႃႈ ဢူႇတီႇတူးၶႃႈ။ ဢူႇတီႇတူး။ ဢေႃႈ။ ႁမ်ႉဝၢၼ်ႈ MBT။ ဝၢၼ်ႈ MBT။ ၵေႃႈယင်းၼႃႇ ဝၢၼ်ႈ MEC။ ဝၢၼ်ႈ MEC။ ဢေႃႈ။ ၵမ်းထႅင်ႈ ပွၵ်ႉ MBT။ ပွၵ်ႉ MBT။ ဢူႇတီႇတူး။ ဢေႃႈ။ ၸိုဝ်ႈပဵၼ်ဢၢႆႈ ၸိုဝ်ႈပဵၼ်ဢၢႆႈဝီႉႁၢႆ။ ဢေႃႈ။ မႅၼ်ႈဢဝ်လီလီၶႃႈ။ မႅၼ်ႈ မႅၼ်ႈ မႅၼ်ႈ။ ၵေႃႈယင်းဢဝ်ၸူမ်းၵႄႈၶႃႈ။ လဵဝ်ႁၢတ်ႇထိုင်မႃး ၶႃႈမၼ်းယဝ်ႉၼႃႇ။ ၼိူဝ်သၼ်လွႆသုင် မွၵ်ႇပႂ်ႉၵီႈ ၶိင်ႇၶႃႈမႃး ႁဵတ်ႇတေမႃးၼႆႉ မၼ်ႈၵႅၼ်ႇၵႂၢမ်းလႄႈ မွင်ပႂ်ႉၼွင်ႉဝႆႉၸႂ်ၵေႃႉၼႆႉတႄႉ ႁိူဝ်ႉ ႁိူဝ်ႉ ႁိူဝ်ႉ။ မႃးတၢႆမႂ်းၼႆႉ ၵႃႈယူႇဢႃႈ ယၢင်ႇၼႃႇ ၵဝ်ၵၼ်ႉၵႃႈၸွမ်းမႂ်း။ ဢေႃႈ ဢၵျွင်းမႂ်းႁဵတ်းၵႂၢမ်း မႂ်းပႆတၢင်းမႃး ႁိူဝ်ႉ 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 ၸႂ်ၼႃႇ။ ၶႃႈယူႇၽႃႉၽႃႉၼႃႇ။ ပဵၼ်ၼႆမႃးႁူႉ။ မိူဝ်ႈၼႆႉ ၵိၼ်ၶဝ်ႈၵိၼ်သင်ႁေ။ ၵိၼ်ဢဝ်ၶႃႈ ၶႃႈပေႃးၵိၼ်လင်ပၢၼ်းဢဝ်သွင်ၶႅပ်း။ မႂ်းဢိမ်ႇမူတ်းႁႃႉ။ ဢေႃႈ တူဝ်တႄႉယႃလႄႈၶႃႈ တၢမ်ၶဝ်ႈဝၼ်းၼေႃႈ။ ၵေႃႈလႆႈလၢတ်ႈၼႄမႂ်းဝႆႉ။ ဢေႃႈ။ ပေႃႈလဵင်ႉၼႆႉ လုၵ်ႈလဵင်ႉၼႆႉၼေႃႈ။ ဢေႃႈ။ မိူဝ်ႈပေႃႈလဵင်ႉၽိတ်းၵေႃႈ တေမီးယူႇ။ ဢေႃႈၶႃႈ။ မိူဝ်ႈလုၵ်ႈလဵင်ႉၽိတ်းၵေႃႈ တေမီးယူႇ။ ဢေႃႈၶႃႈ။ ၵူၺ်းၼႃႇ လူဝ်ႇလႆႈမေႃႁၼ်ထိုင်။ ဢေႃႈ။ ပေႃႈလဵင်ႉၽိတ်းၼႆၵေႃႈ ဢေႃႈ လုၵ်ႈလဵင်ႉဢမ်ႇလူဝ်ႇဝူၼ်ႉပွင်ႇဝႃႈ ပေႃႈလဵင်ႉဢမ်ႇလူဝ်ႇတၼ်းၼႄ ၵၢၼ်တၼ်းၼႄ။ ဢေႃႈ။ လူဝ်ႇလႆႈမေႃပွင်ႇၸႂ်။ ဢေႃႈၶႃႈ။ ဢေႃႈ လုၵ်ႈလဵင်ႉၽိတ်းၼႆၵေႃႈ ပေႃႈလဵင်ႉဢမ်ႇလူဝ်ႇလႆႈမေႃပွင်ႇၸႂ်။ လုၵ်ႈလဵင်ႉၵဝ်ၼႆႉ မၼ်းၵႃႈၼႆႉႁဵတ်း ယၢမ်းမိူဝ်ႈမၼ်းတုမ်ႉတၼ်းၼႆ မၼ်းၵိုတ်းၵႂႃႇတီႈၼႆႈ ဢိၼ်ႇ ဢိၼ်ႇ ဢိၼ်ႇၼႆၵေႃႈ ပေႃးၼႆ လူဝ်ႇပွင်ႇၸႂ်။ ဢေႃႈၶႃႈ။ ဢၼ်ၼႆႉတႄႉၼေႃႈ လွင်ႈၵႃႈၶၼ်မၼ်းၼႆႉ မၼ်းဢမ်ႇလူဝ်ႇၸႂ်လဵၵ်ႉ။ ဢေႃႈ။ ၼႆၼေႃႈ။ ဢေႃႈ သင်ဝႃႈ ၽႂ်ၸႂ်လမ်တေႃႇၽႂ်။ ပေႃးဝႃႈ ပေႃႈလဵင်ႉႁဝ်း ၸႂ်လမ်တေႃႇၶႃႈ ၵဝ်ၶၢမ်ႇသုမ်းၶူဝ်း ၶူဝ်းယိင်းၵဝ်ၼႆႉမူတ်း။ ၶၢမ်ႇသုမ်းၶူဝ်း ၶူဝ်းယိင်းမူတ်းမူတ်း။ ဢုတ်ႉၸႃႇပၸ်ႉသီးၵဝ်။ ဢေႃႈ သင်ဝႃႈၶႃႈ ၸႂ်လမ် ၸႂ်လမ်တေႃႇပေႃႈလဵင်ႉ ပေႃးၼႆတႄႉ ၵႃႈႁႅင်းသုမ်းလၢႆ။ ၵႃႈႁႅင်းသုမ်းလၢႆ။ လႆႈၶႃႈ။ လႆႈႁိုဝ်။ ဢေႃႈ ၵႂၢမ်းဢႃႈ။ ၼၼ်ႉလႄႈ ၵႂၢမ်းမၼ်ႈၵႅၼ်ႇၵၼ်ၼႃႇ။ ဢေႃႈၶႃႈ။ ဢၼ်ပေႃႈလဵင်ႉလၢတ်ႈၼႄမႂ်းၼႆႉ ၼၼ်ႉၸွင်ႇဝႃႈ ယၢမ်းမိူဝ်ႈပေႃႈလဵင်ႉ လူၼ်ႉလိူဝ်ၵႂႃႇၼႆၵေႃႈ မႂ်းလူဝ်ႇလႆႈမေႃသိၶၢမ်ႇ။ ဢေႃႈ။ ယၢမ်းမိူဝ်ႈလုၵ်ႈလဵင်ႉလူၼ်ႉလိူဝ်ၵႂႃႇၼႆ ပေႃႈလဵင်ႉတေသိၶၢမ်ႇ။ ဢေႃႈၶႃႈ။ ဢၼ်ၼႆႉ ပေႃႈလဵင်ႉၸွင်ႇလၢတ်ႈၼႄဢွၼ်တၢင်းၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ ဢၼ်ၼႆႉၼႃႇ လူဝ်ႇလႆႈပွင်ႇၸႂ်ၼႃႇ။ ဢေႃႈ။ သင်ဝႃႈ ႁဵတ်းၵၢၼ်ႁေလႄႈ မႂ်းၸႂ်လမ်တေႃႇပေႃႈလဵင်ႉ ပေႃးၼႆတႄႉ ၵႃႈႁႅင်းမႂ်းတႄႉ သုမ်းလၢႆ မႂ်းလူဝ်ႇမိူဝ်းဝႆႉ။ ဢေႃႈ။ သင်ဝႃႈ ပေႃႈလဵင်ႉ ၸႂ်လမ်ၼိူဝ်မႂ်း ႁဵတ်းၵၢၼ်ယူႇလႄႈ ပေႃႈလဵင်ႉၸႂ်လမ်ၼိူဝ်မႂ်း မႂ်းၵေႃႈ ယႃႇပေၵူဝ် လၢတ်ႈထႃႈထႃႈထႃႈ ပေႃႈလဵင်ႉၸႂ်လမ်တေႃႇၵဝ်ႁိုဝ် ၶူဝ်းၶွင်ပေႃႈလဵင်ႉၼႆႉ ၵဝ်လႆႈဢဝ်မူတ်းဢႃႈ ၼႆ။ ဢေႃႈ။ လၢတ်ႈဢႃႈ။ ဢေႃႈ လႆႈၶႃႈ။ ဢေႃႈ။ ၵေႃႈ ပေႃႈလဵင်ႉႁဝ်း မႃး ၵႂႃႇၵူၺ်းလႃႈ ၶႃႈတေဢဝ်ၼႃႇ။ မႃး ဢၢႆႈ မႆႈၸႂ် ၵႆႈၶဵင်ၼႃးၵဝ်ၼၼ်ႉ ၶဝ်ႈၼမ်ႉတၢင်းၵိၼ်ၸေးၸူး။ ဢေႃႈ။ ၽႃႈတီႇ သဵမ် သဵမ် မွၼ်ႉ မွၼ်ႉ ၽိူဝ် ၽိူဝ် ၵႂၢႆးဝႃႈသင် ၵႂၢႆး ၸေးၸူးမူတ်း။ ဢေႃႈ။ ၶွၵ်ႈဝူဝ်းၶွၵ်ႈၵႂၢႆးၵဝ်ဝႆႉၼႂ်းၼႃး။ ဢေႃႈ ဢေႃႈ။ လွင်ႈၶဝ်ႈၼမ်ႉတၢင်းၵိၼ်ၼေႃႈ ပေႃးတႃႇၼႃႈႁိူၼ်းလင်ၼႆႉ မီးဝႆႉၸေးၸူး။ ဢေႃႈၶႃႈ ဢေႃႈၶႃႈ။ ပေႃးမႂ်းၵႂႃႇၽႅဝ်ၵႆၼၢင်းမၼ်းၼႆတႄႉ ပေႃးႁႃပူၼ်ႉၵႂႃႇၵၼ်ၼႆ တီႈပႃႇမႆႉယႂ်ႇလူင်ၼႆႉ ပေႃးၼႆ ၸမ်ၽႅဝ်ၼၢင်းၵႂႃႇၼေႃႈ။ ဢေႃႈ ဢေႃႈ ဢေႃႈ။ ၼႃးလိူဝ်ႇ ၼႃးလိူဝ်ႇၼေႃႈ။ ဢေႃႈ ၼႃးလိူဝ်ႇ ၼႃးလိူဝ်ႇ။ ပဵၼ်ၼႃးပေႃႈလဵင်ႉဢႃႈ။ ဢေႃႈ ပဵၼ်ၼႃးပေႃႈလဵင်ႉဢေႃႈ ၼၼ်ႉၼေႃႈ။ မီးတူၼ်ႈမႆႉလိူဝ်ႇလူင်တူၼ်ႈ။ ဢေႃႈ။ ႁွင်ႉၶိုၵ်ႉၼႃး ၼႃးလိူဝ်ႇ။ ဢေႃႈ ႁွင်ႉၶိုၵ်ႉမႆႉလိူဝ်ႇလူင်ဢႃႈ ၼၼ်ႉၼေႃႈ။ မႃး မႃး။ ဢေႃႈ ၵႂႃႇၶႃႈ။ ႁွင်ႉတူၼ်ႈမႆႉၼႆႉ။ ဢေႃႈ။ ၼႆႉတူၼ်ႈၽၵ်းလိူဝ်ႇလူင်ဢႃႈ။ ဢေႃႈ မႆႉလိူဝ်ႇသၢမ်ၶႃၼႃႇ ၼႆၶႃႈၼႆႉၼေႃႈ။ ဢေႃႈ။ ၼႆႉ ၶဵင်ၼႆႉ ပဵၼ်ၶဵင်ၼႆႉ။ ဢေႃႈ ၶဵင်ၼၼ်ႉၶႃႈၼေႃႈ။ ဢေႃႈ။ ပဵၼ်ၶဵင်ၼႆႉလႄႈ ၶဝ်ႈၼမ်ႉတၢင်းၵိၼ်ၵေႃႈ ဝႆႉၸေးၸူး။ ဢေႃႈ။ ၽၢႆႇပုၼ်ႉၼႃႇ မီးၶွၵ်ႈဝူဝ်းၶွၵ်ႈၵႂၢႆး။ ဢေႃႈ ဢေႃႈ ဢေႃႈ။ မႂ်းတူၺ်းတူၺ်းယူႇ တူၺ်းတူၺ်းၵိၼ်။ ၸူမ်းၶႃႈ ၸူမ်းၶႃႈ။ ၼႃႈတႄႉ ပေႃးမႂ်းလုၵ်ႉၵႃႈတီႈ တၢင်းတူၵ်းၶဵင်ၼႆႉၵႂႃႇ ပေႃးၼႆတႄႉ ပဵၼ်ၼႃးပေႃႈလဵင်ႉမူတ်းဢႃႈ။ ဢေႃႈၶႃႈ။ ပေႃႈလဵင်ႉႁဝ်း မႆႈၸႂ်။ ၶႃႈတေဝႆႉမိူၼ်ၼင်ႇၶူဝ်းၶႃႈ ၶွင်ၶႃႈ ၶႃႈတေႁဵတ်းၼေႃႈ။ ဢၼ်ပဵၼ်ၼမ်ႉႁူဝ်တၢင်းၼၼ်ႉၼႃႇ။ ဢေႃႈ။ မႂ်းၶၢႆလီလီ ၽႃႇလီလီ ၽိူဝ်လီလီ ဢေႃႈ ဢေႃႈ ဝၢၼ်ႇၵႃႈၼႃႇ။ ဢေႃႈၶႃႈ။ လွၵ်းတိုၵ်းၵႃႈ။ ဢေႃႈ ဢေႃႈ။ ယၢင်ႇၼႆ ၽၢႆႇတႂ်ႈၼၼ်ႉတႄႉ ပေႃးမႂ်းမေႃႁဵတ်းတႄႉ မႂ်းဝႃႈ ပႃၵေႃႈၵူၼ်းဢဝ်။ ဢေႃႈ ယႃႇၶႃႈ။ ဝၼ်းၼႆႉတႄႉ ၶႃႈတေလႆႈယူႇဝၼ်းၼႆႉ ပေႃႈလဵင်ႉႁဝ်းတေၵႆႉမႃးသူင်ႇတီႈၼႆႈၶႃႈၼႆ ဢဝ်ၵႂႃႇ။ ဢူဝ်ႈ 3-4 ဝၼ်းၸိူင်ႉၼႆၵေႃႈ လႆႈမႃးသူင်ႇဝႃႈၸႃႉလီ။ ဢေႃႈ ဢေႃႈ ဢေႃႈ။ ၶဝ်ႈၵိၼ်။ ဢေႃႈ။ ၼမ်ႉမၼ်း မႂ်းမၵ်ႉသီႇရိဝႃႈ။ ဢေႃႈ မၵ်ႉဢေႃႈၶႃႈ။ ပေႃးမၵ်ႉသီႇရိဢေႃႈ ၶဝ်ဝႃႈ ၼမ်ႉယႃႈၼႆႉ လွတ်ႈမႃးၵွၼ်ႇၼႃႇ။ ၼမ်ႉယႃႈၼႆႉ ဢမ်ႇၵိၼ်ၶႃႈ။ ဢမ်ႇၵိၼ်ၵေႃႈလီၼႃႇ။ ဢေႃႈ ပေႃးၵိၼ်ၼမ်ႉယႃႈ မၼ်းပေႃးၵႅမ်ႈဢေႃႈ ဢေႃႈ ၼေႃႈ။ ဢေႃႈ ပဵၼ်ၵူၼ်းၼႆႉ ပေႃးလွတ်ႈလႆႈ ၼမ်ႉသူႇရႃႇၼႆႉ ၵႄႈ ၵႄႈ ၵႄႈ။ ဢေႃႈ ဢေႃႈ သီႇလိင်ႇတႄႉ ၵိၼ်ယူႇၼေႃႈ။ ဢေႃႈ ၵိၼ်ၶႃႈ ၶႃႈ လူတ်ႇဢဝ်ဢေႃႈ။ ပေႃးၵိၼ် ပေႃးလူတ်ႇသိၵေႃႈ တေဢဝ်မႃးပၼ်ၼႆၼႃႇ။ ဢေႃႈ ၸူမ်းၶႃႈ ၸူမ်းၶႃႈ။ ၶဝ်ႈၼမ်ႉတၢင်းၵိၼ် ၵိူဝ် ၶွင်ဝၢၼ်ၸိူဝ်းၼႆႉ ၼမ်ႉမၼ်း မီးဝႆႉၸိူဝ်ႉၸူႉၼႃႇ။ ဢေႃႈၶႃႈ။ ၼႃႇ။ ဢေႃႈၶႃႈ ဢေႃႈၶႃႈ။ တႃႇၼႃႈႁိူၼ်းၼိုင်ႈလင်ၼႆႉ ပေႃးလႆႈငွႆးၵၼ်ၼႆ သေႇသေႇဝႃႈ။ ဢေႃႈ ဢေႃႈ။ ၺႃးမိူဝ်ႈႁဝ်းၵေႃႈ ၵေႃႈပႆ ပႆၵေႃႈ ႁဝ်းၶႅၵ်ႇၵၼ် ၶႅၵ်ႇပီႈၶႅၵ်ႇၼွင်ႉ ၺႃးမိူဝ်ႈ ၵႂႃႇတႃႈပႆတၢင်းႁေၼေႃႈ။ ၶႃႈလႄႈ ၶႃႈလၢတ်ႈဝႆႉသိုဝ်ႈသိုဝ်ႈ။ ပေႃးၵိၼ်ၶၢမ်ႇၵူဝ် ပေႃးလဵင်ႉၽၢၼ်။ ပေႃးႁဵတ်းၵၢၼ်ၶၢမ်ႇၵူဝ် ပေႃးလဵင်ႉမီး။ ၵဵဝ်ႇၸိူင်ႉၼၼ်ၵေႃႈ ဢေႃႈ ၵဵဝ်ႇ ယင်း ဢၼ်ၼႆႉ ႁႃႉ ပေႃးႁဵတ်းၵၢၼ်ၵူဝ် ပေႃးလဵင်ႉမီးယင်းလႃႇ။ ဢေႃႈ ၸႂ်ႈ။ ၶႃႈလႄႈ ၶၢမ်ႇၵူဝ် ပေႃးလဵင်ႉႁဝ်းမီး မီးၼႆၵႂႃႇ။ ပေႃးလဵင်ႉႁဝ်းလီၸႂ်မၢၵ်ႈမီးၼမ်ၼမ်။ ဝႃႈၸိူင်ႉၼၼ်ၼေႃႈ။ ၵႂၢမ်းၼႆႉမၼ်း မီးယင်းၼႆ ၼမ်ၸႂ်ၵေႃႈ မီးႁဝ်းဢႃႈ။ မီးၼီႈၼႆႉ။ လႄႈၵေႃႈ တူၺ်းပုင်ႇဢႃႈ မႂ်းတေၶတ်းၸႂ် ၼႃႈ။ ဢေႃႈ ၼႃႈ ၸိူဝ်းမႂ်းတူၺ်းတူၺ်း ၶပ်ႉၶိုင်ဝႃႈလႄႈၼႃႈ။ ဢေႃႈၶႃႈ ဢေႃႈၶႃႈ။ ၵေႃႈလႆႈယူႇၵႆႉမႃးတူၺ်းယူႇလႄႈၼႃႈ။ ဢေႃႈ ၶဝ်ၼမ်ၼမ်ၵိၼ် ဝႃႈ ဢေႃႈ ၶႅၵ်ႇမိူဝ်းၼႃႈ။ ဢေႃႈ လႆႈလႆႈၶႃႈ။ ဢလူဝ်း လုၵ်ႈလဵင်ႉၵေႃႈ မႆႈပွၵ်ႈယဝ်ႉ သင်မီးၵဝ်ၼႆ ပဵၼ်ယဝ်ႉ ၵုင်ႇၵဝ်ႇၵေႃႈ လၢႆလၢႆ ၵေႃႈတေပတ်ႉႁႂ်ႈၵွၼ်ႇ။ ဢူဝ်း ၵေႃႈၵူႈမႃးပတ်ႉၵႂႃႇ ပႆႇပဵၼ်ၵွၼ်ႇၼႆ ၵေႃႈၵႂႃႇပွႆႇပၢႆးဢဝ်ၼေႃႈ မီးၼၢင်းၵူၼ်းၼၼ်ႉ ၵူၼ်းၼႆႉ ၵႂႃႇပွႆႇပၢႆးဢဝ်မႃး။ ဢလူဝ်း ၵေႃႈမႃး ယူႇၵေႃႈဝႃႈမီး 10 ဝၼ်းပၢႆ ၼႃႈၵေႃႈထႆပေႃးတူၵ်းၶိုင်ႈ ၼႆႉၼႃႇ ၶဝ်ႈၵိၼ်ၵေႃႈ မူတ်းတီႈမိူဝ်ႈဝႃးၼႃႇ ပေႃႈလဵင်ႉႁဝ်းႁေဝႃႈ ၵိၼ် 2-3 ဝၼ်းတေမႃးဝႃႈ ပေႃးမီး 10 ဝၼ်းပၢႆၵေႃႈဢမ်ႇမႃး ပေႃးၵေႃႈတေၸႂ်လမ် ၵေႃႈသမ်ႉၵူဝ်သုမ်းၵႃႈႁႅင်း၊ ပေႃးၵေႃႈသမ်ႉတေဢမ်ႇၸႂ်လမ် ၵေႃႈသမ်ႉဢိုပ်းဢဝ်ၼေႃႈ။ ၼႂ်းမိူဝ်ႈၼႆႉၼႆႉ ၵေႃႈတေဢမ်ႇလႆႈၵိၼ်ၶဝ်ႈၼႆ။ ၸိုၼ်းၼမ်ဢိုပ်းၶဝ်ႈယူႇ ဢေႈ ၵေႃႈၵိူတ်ႇမႃးၸၢတ်ႈၼႆႉ ဢေႈ ၵေႃႈၶႂ်ႈဝႃႈၼႆ ၵေႃႈယူႇတီႈႁိူၼ်းၵေႃႈဢမ်ႇလႆႈၵိၼ်ၶဝ်ႈ၊ မႃးတီႈၼႆႈၵေႃႈ တိုၵ်ႉဝႃႈတေဢမ်ႇလႆႈၵိၼ်ၶဝ်ႈဢေႈၵေႃႈ။ ၵေႃႈၵိူတ်ႇမႃးၼႂ်းၼႃႈတီႈၵေႃႈ ၽိတ်းၵုင်ႇမုၼ်ၶဝ်ၸဝ်ႈ ၵျေးၸူးႁႂ်ႈၵိူတ်ႇယူႇ ၵေႃႈၶႂ်ႈဝႃႈၼႆ ဢဝ်လူင်းၵေႃႈ ပေႃးပဵၼ်ၼႆၼႃႇ ဢၼ်ၼႆႉၵေႃႈ ယဵၼ်တူၺ်းၵွၼ်ႇ ဝႃႈၵႃႈၼႆႉ တေၸူးႁူႉၵၼ်ၵေႃႈ။ လုၵ်ႈလဵင်ႉ လုၵ်ႈလဵင်ႉ ၵဝ်ၵေႃႈဢမ်ႇလႆႈၵႂႃႇၸႂ်ႉတူၺ်းမၼ်း ပေႃးလႆႈ 10 ဝၼ်းပၢႆ မိူဝ်ႈၼႆႉဢႃႈ။ မိူဝ်ႈၼႆႉလႄႈ ၵဝ်တေၵႂႃႇလႄႇတူၺ်းၵႂႃႇ။ ၵူၺ်းၼႃႇ ၵဝ်တေဢဝ်ၺၢၼ်ႇၵဝ်ႁႅမ်ၸိူင်ႉႁိုဝ် ပီၼႆႉၵေႃႈ မၼ်းတေပႂ်ႉမုင်ႈမွင်း လွင်ႈၵိၼ်တၢင်းယမ်ႉ။ ၵဝ်ၵေႃႈလႆႈလၢတ်ႈမၼ်းဝႆႉဝႃႈ ၵႆႇၶဵင်ႇၼႆႉ မီးယူႇၵူႈယၢမ်း တၢင်းၵိၼ်တၢင်းယမ်ႉ။ ၵူၺ်းၵႃႈ တၢင်းၵိၼ်တၢင်းယမ်ႉၼႆႉ ဢမ်ႇတဵမ်ထူၼ်ႈ။ ဢေး ၼၢႆးၼႆႉ ၶဝ်တေၸႂ်ႉတူၺ်းလုၵ်ႈလဵင်ႉ။ ဢေႃႈ သူပႆႇၵႂႃႇႁႃႉ သူလၢတ်ႈႁဝ်းလႄႈ မိူဝ်ႈဝႃးၼႆႉ။ ဢလူဝ်း ႁဝ်းပႆတူၺ်းၵိၼ် ႁဝ်းဝႃႈၼႆၵႂႃႇ သဵင်ႈၵႂၢမ်းၼႃႇဝႃႈ။ ဢိူဝ်ႈ ၵႂႃႇတူၺ်းလႄႈ ဢၼ်ၼႆႉမၼ်း ၶဝ်တေဢဝ်တၢင်းၵိၼ်တၢင်းယမ်ႉၵႂႃႇသူင်ႇဢိူဝ်ႈ။ ႁႃႉ တေဢဝ်တၢင်းၵိၼ်တၢင်းယမ်ႉၵႂႃႇႁႃႉ။ ဢိူဝ်ႈ ဢၼ်ၼႆႉမၼ်းဢမ်ႇဢၢပ်ႈၽူႈဢိူဝ်ႈ မၼ်းၵူၼ်းလဵၵ်ႉၵူၺ်းၼႃႇ။ ဢလူဝ်း ၵႂႃႇတူၺ်းၵႂႃႇ။ ဢိူဝ်ႈ ၵႂႃႇတူၺ်းလႄႈ။ ၼမ်ႉမၼ်းၼႆႉ ႁဝ်းသႂ်ႇဝႆႉၼႂ်းတဝ်ႈဢၼ် တေမီးယူႇၵႂႃႇ ဢၼ် လမ်း တႃႇၸွၵ်းမၼ်း။ ဢိူဝ်ႈ ၵႃႈႁိုဝ်ၵေႃႈ ၵႂႃႇလႄႈ ပေႃးမၼ်းသိင်ႇမၼ်း တေဢဝ်မႃးၶိုၼ်း။ ဢိူဝ်ႈ ဢဝ်တီႈၵႂႃႇတူၺ်းၼႃႇ။ ဢိူဝ်ႈ ၵႂႃႇတူၺ်းလႄႈ ၵႂႃႇတူၺ်းလႄႈ။ ဢိူဝ်ႈ မီးလုၵ်ႈလဵင်ႉၵေႃႈ မႆႈၸႂ်ၼေႃႈ၊ မီးလုၵ်ႈၵိူတ်ႇဢွၵ်ႇတွင်ႉၵေႃႈ မႆႈၸႂ်။ ပေႃးပဵၼ်လုၵ်ႈပိူၼ်ႈၶိုၼ်းၼႃႇ ဢဝ်မႃးလဵင်ႉၶဝ်ၼႆႉ ၵေႃႈဝႃႈယၢပ်ႇ မႆႈၸႂ် ၵွပ်ႈၸိူင်ႉၼႆယဝ်ႉဝႃႈ။ ၶႂ်ႈယဝ်ႉဝႃႈ ၵေႃႈဝႃႈ လုၵ်ႈလဵင်ႉဢွၼ်ႇၵေႃႉဝႆႉ ၶိင်းသထေး ပေႉပုၼ်ႈလႆႈၵေႃႈ တၢင်ႇဝၼ်းမႃးၵေႃႈ တွင်ႈၵေႃႉၵႂႃႇၸႂ်ႉတူၺ်းၵႂႃႇ။ ဝၼ်းၼၼ်ႉတႄႉ ၶိင်းသထေးၵႂႃႇ ၵေႃႈလႆႈ တေမိူဝ်းယူႇတၢင်းၼႂ်းၼႆႉ ႁၢင်ႈၶိူင်ႈႁၢင်ႈၽႃၵေႃႈၵႂႃႇ။ ဢမ်ႇလႆႈၵိၼ်ၶဝ်ႈ 2 ဝၼ်း 3 ဝၼ်းၼေႃႈ၊ မႃးၵေႃႈဢမ်ႇမႃး။ ဢၢႆႈဝႃႈ ၵဝ်တေမႃးၸႂ်ႉမႂ်း ၵဝ်တေမႃးသူင်ႇမႂ်း ဢၼ်ၵူၵေႃႈမိူဝ်းၼႂ်းဝၢၼ်ႈ ၵူၵေႃႈမိူဝ်းႁိူၼ်း ဢႃႈ ႁဝ်းတွင်းၵေႃႈ ပႆႇၵႅၼ်ႇဢႃႈ။ ၸိူင်ႉၼၼ် လီၸႂ်လမ်ၼႆႉ တႃႇလီၸႂ်လမ် ၵၢၼ်ဢမ်ႇမီးလူး။ သမ်ႉဢမ်ႇဢွႆႇၶဝ်ႈၵၼ် ဢွမ်ႈၸႂ် သမ်ႉဢမ်ႇယိုဝ်းၶဝ်ႈၵၼ်။ ပေႃးပဵၼ်ၼႆလႄႈ ၵေႃႈလႆႈမိူဝ်း ၶႂ်ႈယဝ်ႉ ၶႂ်ႈသုမ်းသုမ်း ဢဝ်ၵႃႈႁႅင်းၼႆလႄႈ ပေႃးပဵၼ်ၼႆလႄႈ ၵေႃႈလႆႈမိူဝ်း ပဵၼ်ႁိုဝ်ၵေႃႈ လႆႈမိူဝ်းလူးတေႃႇမၼ်းႁႅင်းၵွၼ်ႇ သွင်ဢႃႈ။ မိူဝ်းဢွႆႇၶဝ်ႈၵၼ်မေႃး ၵဝ်ၸႂ်လမ်တႄႉၵေႃႈ မိူဝ်ႈၼႆႉၼႃႇ။ ဢေႃႈ ဝိၵႂႃႇလႄႈႁႃႉ။ ၶႃႈတေမိူဝ်းႁိူၼ်းၼေႃႈ။ ဢလူဝ်း ၵေႃႈတိုၵ်ႉဢၢၼ်ႇၵႂႃႇၸူးမိူဝ်ႈၵႆႈ။ မၼ်းလူဝ်ႇၸူးၵႂႃႇႁႃႉ မိူဝ်းႁိူၼ်းၼႃႇ။ လၢတ်ႈမႃးလႄႈ မိူဝ်းလၢတ်ႈၼၼ်ႉ တီႈႁိူၼ်းမေႃး။ ဢၢႆႈဝိ မႂ်းမီးလွင်ႈႁၢင်ႈလႃႇဝိ၊ ၵဝ်ဢၢၼ်ႇၵႂႃႇၸူးမႂ်းၵႆႈၼႃႈၼႆႉ မိူဝ်ႈၼႆႉ။ မီးလွင်ႈႁၢင်ႈလႃႇ၊ ၸိူဝ်းၼႆႉ ဢမ်ႇလႆႈၵိၼ်ၶဝ်ႈ 3 ဝၼ်းၼေႃႈ၊ ၽႂ်တေယဵၼ်းလႆႈ။ ဢိူဝ်ႈ ၵဝ်ဝႃႈ ၶဝ်ႈၼမ်ႉတၢင်းၵိၼ်ၵႆႈၶဵင်ႇဝႃႈ တိုၵ်ႉမီးယူႇၼႆလႄႈ ၵဝ်ၵေႃႈ ၵၢၼ်သုမ်းယူႇမႃး။ ဢိူဝ်ႈ ၵၢၼ်ၼႃႈဝၢၼ်ႈၼေႃႈ ၵၢၼ်ၼႃႈဝၢၼ်ႈၼေႃႈ။ ၵေႃႈ ႁုင်ၵိၼ်တီႈတီႈၵေႃႈ ႁုင်မူတ်း ၵေႃႈ ႁုင်မႃးႁၢင်ႈႁႅင်း။ ၵမ်းသိုဝ်ႈ မႃးပၢႆမၼ်းၵႄႈ။ မႄႈလဵင်ႉသူလႄႈ ႁဵတ်းဝႄႈဝိၸၢၵ်ႈၵႂႃႇၶျွင်း ၵဝ်ၵေႃႈ မႆႈၵႂႃႇပၢင်တၢႆၼႆႉၼႃႇ မႃးဝႃႈၵၼ်ၼႆႉ ၵွၼ်ႇႁူပၢၼ်ၼွင်ႉယႅမ်ႉဢႃႈ။ ဢိူဝ်ႈ ႁူပၢၼ်ၼွင်ႉယႅမ်ႉ ပၢၼ်ၼွင်ႉယႅမ်ႉၼႆႉ မူႇဢၼ်လုၵ်ႈလဵင်ႉၼႆႉ ၶႅၼ်းယႅမ်ႉ ဢိူဝ်ႈ တၢင်းၼႂ်းမၼ်း ဢလူဝ်း ဢမ်ႇလႆႈၵိၼ်ႁၢင်ႈမေႃး ဢမ်ႇပေႃးဢမ်ႇတူၺ်းထိုင်ၵၼ်ၼႆႉ ဢမ်ႇၵေႃႈတေတူၺ်းထိုင်မႃးလႆႈၼႃႇဝႃႈ ၵေႃႈတေယဵၼ်းတေႃႇမႃးလႆႈၼႃႇဝႃႈ ဢီႈသင်ၵေႃႈ ၵူၼ်းၼႆႉ မႆႈၸႂ်ဝႃႈ။ ၵူလၢတ်ႈၵၼ်ၼႃႇ ဢီႇဢေႃႈ ပေႃႈမေႃႈ ၸွၼ်ႉႁဵတ်းၵၢၼ်လၢႆလၢႆယဝ်ႉလူး။ ၵမ်းဝႃႈၼၼ် ဢၼ်ၼႆႉ သီႇရိၵရၼ်ႇၼႃႇ ၺႃးမိူဝ်ႈပေႃႈလဵင်ႉ လုၵ်ႈယွမ်းမႃးယိုၼ်ႈ မၼ်းယႃႇလႃႈ ယိုၼ်ႈႁိုဝ် ပေႃႈလဵင်ႉၼႆႉယွမ်းၼႆ။ ဢိုပ်းၶဝ်ႈပေႃးလၢႆဝၼ်းၼေႃႈ 2 ဝၼ်း 3 ဝၼ်းၼေႃႈ။ မိူဝ်ႈဝႃႈ ယွၼ်းမိူဝ်ႈ မိူဝ်ႈၼႆႉ မႂ်းမိူဝ်ႈၼႆႉႁႃႉ။ မိူဝ်ႈ မႂ်းၸလမ်ႁႃႉ။ ၸလမ်မိူဝ်ႈ။ ဢၢႆႈ ဢၼ်ႁႃလၢတ်ႈၵၼ်။ ၵႃႈယဝ်ႉ ၵႃႈယဝ်ႉ ဢမ်ႇလႆႈၵေႃႈ မဵၼ်ႁႃႉ။ မိူဝ်ႈၼႃႇ။ ၵမ်းလႄႈ ဢၢႆႈ ၵႂႃႇလၢတ်ႈမႂ်းၵွၼ်ႇ။ ၽိတ်းဝႃႈ ၽိတ်းလႄႈ ၵေႃႈႁွင်ႉမႂ်းမႃးလႄႈ မႂ်းဝႃႈ။ ၽိတ်းမႃး ၶဝ်ႈတင်း 60 ပီပၢႆ ၸႃႉႁူႉတူဝ်မိူဝ်ႈလဵဝ်ႁႃႉ မိူဝ်ႈဝႃႈ။ ၼႆႉ ၵႂၢမ်းလၢတ်ႈဢွၼ်ႇၼႆႉ ၶႂ်ႈၶႅၵ်ႇဝႃႈၼႃႇ ၸႂ်ႈလႄႈ 60 ပီ ပဵၼ်ၼႆၵေႃႈ ၵႂႃႇႁႃလုၵ်ႈလဵင်ႉမႂ်ႇထႅင်ႈ မႂ်းၵႂႃႇၵေႃႈ ႁႃထႅင်ႈဢၢႆႈဢိူၺ်း။ ၼႃႈတီႈလူင်တႃ မႂ်းႁႆႈႁႃႉၼႃႇ ႁႃႉ။ ၶဝ်ၵေႃႈ ၸလမ်တူဝ်ၽႂ်ဝႃႈ မၼ်းၼႃႇ မွႆႈၶဝ်ၵေႃႈ သၢမ်ဝႃႈ ၵေႃႈ ၵေႃႈသုမ်းၵႂႃႇႁႅင်းဢွႆႇမႃး မိူဝ်ႈဝႃး ၵေႃႈလၵ်ႉလီယူႇၼႆ။ ၶိင်းသထေးၼၼ်ႉ မၼ်းယူႇတီႈလႂ်ဢႃႈ။ ႁႃႉ။ မၼ်းယူႇတီႈလႂ် ၶိင်းသထေးၼၼ်ႉ။ ၶိင်းသထေးဢႃႈ။ ၶိင်းသထေး မၼ်းယူႇပွၵ်ႉၼိုင်ႈဢိူဝ်ႈ။ မၼ်းၵျေႃႇၵိၼ်မႂ်း လွင်ႈသင် မိူဝ်ႈလႃႈတီႈၵဝ်လူး။ မၼ်းဝႃႈ ပေႃးႁဵတ်းၼႃးၼႆ ၽႂ်ဢမ်ႇၸလမ်တေႃႇၽႂ်ဝႃႈ၊ ပေႃးၽႂ်ၸလမ်ၵေႃႈ မၼ်းသုမ်းၵႂႃႇႁႅင်းဝႃႈ။ ဝႃႈၼၼ်ႁႃႉ။ မၼ်းၸလမ်တေႃႇမၼ်းၼႃႇ၊ မၼ်းၸလမ် ဢိူဝ်ႈ မၼ်းဢမ်ႇလဵင်ႉၶဝ်ႈၵေႃႈ သၢမ်မၼ်း ၸလမ်ၼႆႉလႃႈ ၵၢၼ်ငေႃးလႄႈႁဵတ်းဢူဝ်ႈ။ တွင်ႇၼွင်ႉၵေႃႈ ပေႃးဢမ်ႇၶႂ်ႈမီးလုၵ်ႈမေႃး။ မၼ်းလၢတ်ႈၼႄၵဝ်လူး မၼ်းၸိုဝ်ႈသင်။ ၸိုဝ်ႈမၼ်းၼႃႇ တွင်ႇၶႂ်ႈလၢတ်ႈယဝ်ႉၵေႃႈ ၶီႈမွင်တွင်ႇတွႆႇ ၵဵပ်းၵိၼ်ႁွႆပႃႇယဵဝ်ႈဢႃႈ။ ပေႃးၼၼ်တႄႉ ၵဝ်တေၵႂႃႇၸၢမ်းၵူၺ်း။ မႂ်းဢၢၼ်ႇတေၵႂႃႇလႃႈ မႂ်းၶႂ်ႈႁူႉ မႂ်းသုမ်းဝႆႉယဝ်ႉ။ ယူႇမႃးၵိူဝ်းလိူဝ်ႇၵိူဝ်းမိူၼ်ၵဝ်ၼႆႉ။ ၵဝ်ၵေႃႈ ၶႂ်ႈႁဵတ်းတူၺ်း မႂ်းၶႂ်ႈႁူႉ မၼ်းၵဝ်ၵိူဝ်းလိူဝ်ႇၵိူဝ်းသေဢၢႆ မၼ်းၸၢမ်းတူၺ်းၵႂႃႇ ၵူၼ်းၸၢႆးၼႆႉလႄႈ။ ၵူၼ်းၸၢႆးယူႇ ၵေႃႈမႃးပဵၼ်ၽူႈယိင်း။ ၼႆႉ ၵဝ်တေၸၢမ်းတူၺ်းၼႃႇ ပေႃးဝႃႈ ၵဝ်လႆႈမႃး ၵဝ်မႃးပွင်မႂ်းၼႆႉယဝ်ႉ။ မၼ်းဝႃႈ ပေႃးဝႃႈမၼ်းၸႂ်လမ် မၼ်းတေဢွၵ်ႇႁိူၼ်းၵႂႃႇဝႃႈ။ ၵူၼ်းႁိူၼ်းပိူၼ်ႈဝႃႈၼႆၼႃႇ တေဢၢပ်ႈပၼ်လုၵ်ႈလဵင်ႉမူတ်းမူတ်းဝႃႈ။ ပေႃးဝႃႈလုၵ်ႈလဵင်ႉၸႂ်လမ် လုၵ်ႈလဵင်ႉသုမ်းၵႃႈႁႅင်းဝႃႈ။ မၼ်းၸႂ်လမ်မၼ်းၼေႃႈ။ ၸႂ်လမ်မေႃး ဢမ်ႇလႆႈၵိၼ်ၶဝ်ႈမေႃး ၸႂ်ယႂ်ႇလႆႈၵိၼ်ၶဝ်ႈ ၵေႃႈၸႂ်ယႂ်ႇလႆႈငိုၼ်းၵႃႈႁႅင်းႁႂ်ႈၵႂႃႇလူး။ ၵူႈလၢႆးမၼ်းၼေႃႈ ၵူၼ်းၼႆႉ တႄႉမိူဝ်းလၢတ်ႈၼႄၵဝ်ၼႆႉ ၵဝ်ယုမ်ႇမႂ်း ယႃႇမႂ်းၶေႃႈၵႂၢမ်းမၼ်း မိူဝ်းလၢတ်ႈၼႄၵဝ် တေၵႂႃႇၸၢမ်းၵူၺ်း။ မႂ်းပႆႇၵႂႃႇ ၵမ်းမႃးယူႇတွင်ႇၼွင်ႉ မႃးမီးဢဵၼ်ၸိူင်ႉၵဝ်ၼႆႁေမႃးမႃး။ ၶႂ်ႈယဝ်ႉမႃးႁူႉ ပေႃးဝႃႈၵဝ်လႆႈမႃး ပေႃးၼႆလႄႈ ၵဝ်မႃးပွင်မႂ်းၼႆၵေႃႈယဝ်ႉ ဢၢႆႈ။ ဢဝ်ဝႃႈလႄႈ ၼႃႇ။ ဢဝ်ဝႃႈလႄႈ ဢဝ်ဝႃႈလႄႈ။ ၵေႃႈၵႂႃႇထၢမ်တူၺ်းလႄႈ ပိူၼ်ႈတေလၢတ်ႈၼႄၵူႈလႃႈ။ လၢတ်ႈဢိူဝ်ႈ ၵႂႃႇလႃႈ ၵႂႃႇႁႃထၢမ်တူၺ်းႁိူၼ်း။ ပေႃးၼၼ်ၵေႃႈ ၵဝ်ၵႂႃႇၼႃႇ။ ႁိူၼ်းလုင်းၸၢႆးမွင်တွင်ႇတွႆႇၶဝ် မီးၵႃႈလႂ်ၼႆ ၵႂႃႇထၢမ်ၼႃႇ။ ပေႃးၼၼ်ၵေႃႈ ၵဝ်တေၵႂႃႇၵွၼ်ႇၼႃႇ။ ၵႂႃႇလွႆးလွႆး ဢဝ်မႃးၵေႃႈ ဢွင်ႇၵႂႃႇပေႉၼႆ။ ႁႂ်ႈမၼ်းၼင်ႇသူပ်းၼင်ႇၵႂၢမ်းမႃးသေ ၵမ်းၼႃႈ တဵၵ်းၵေႃႈလႃႈ။ မႃးၽႄမႅင်ႇၵဝ်ၶိုင်ႈၼႃႇ။ ႁၢပ်ႇၵေႃႈၶိုင်ႈၵႂႃႇပၼ်မႃးလႆႈ။ ၼၼ်ႉၼႃႇ ၵဝ်ႁဵတ်းတူဝ်ၶိုင်ႈဢႃႈ ပေႃးလူဝ်ႇ ပေႃးၶႂ်ႈၸမ်ၽႃႇၵေႃႈယဝ်ႉ။ ၵဝ်တေႁဵတ်းႁူႉ ၵဝ်ၵႆႉပၼ်ႁႃ ႁဵတ်းၵၢၼ်ၼႆႉ မႃးၶႂ်ႈႁူႉ။ ၵဝ်ၵေႃႈၵႆႉ ၵႆႉၼွၼ်းဝၼ်း။ ၵဝ်ၸႂ်လၢႆၵႆယင်းဢၢႆၵေႃႈ မၼ်းတေၵႂႃႇသုမ်းယိူင်ႈၵဝ်ၼႆႉ ၵဝ်ၸွတ်ႇၸႂ်လၢႆ ၵႂႃႇၶိုၼ်းမႃးယွၼ်းၵိၼ်ၶဝ်ႈၵေႃႈ ၵွၼ်ႇၼၼ်ႉၼႃႇ။ ၵေႃႈယဝ်ႉၵႂႃႇ ၵေႃႈတေၵႂႃႇၵူႈၵိၼ်ၶဝ်ႈပႃးဢိင်ၶဝ် မိူဝ်ႈၼႆႉတႄႉၵေႃႈ။ ၼင်ႇသမ်ႉပေႃးတေလႆႈၵႂႃႇႁဵတ်းလုၵ်ႈလဵင်ႉ ႁႂ်ႈပေႃးဢွင်ႇပေႉမၼ်းဝႃႈၵေႃႈ တေၶတ်းၸႂ်ၵၼ်ၵႂႃႇ။ ၶိင်းမွင်ႇတွင်ႇတွႆႇ ဢၼ်ဝႃႈၼၼ်ႉ မီးပွၵ်ႈၼိုင်ႈဝႃႈ တႆးၵေႃႉၶဝ်ၼႆႉ မၼ်းလၢတ်ႈၼႄၼႆ ပႃးႁူႉမၼ်းတေၸႂ်ႈ ပေႃးဝႃႈၽႅဝ်ၵႂႃႇၼႂ်းဝဵင်းၼႆႉ ၸင်ႇၵွႆႈၵႂႃႇႁႃထၢမ်တူၺ်းဝႃႈ သိုပ်ႇၶၢဝ်းတၢင်းႁႂ်ႈၵႂႃႇ တႂ်ႈတူၼ်ႈမႆႉတူၼ်ႈၵွၵ်ႇၸိူဝ်းၼႆႉ ႁႂ်ႈၵႂႃႇ ႁႂ်ႈပေႃးၵႂႃႇၽႅဝ်ၼႂ်းဝဵင်းလူးၵွၼ်ႇၵႂႃႇ။ သိုပ်ႇၶၢဝ်းတၢင်းၵႂႃႇတၢင်းၼႃႈထႅင်ႈ ၵႂႃႇႁႂ်ႈပေႃးထိုင်ႁိူၼ်းမၼ်းၵႂႃႇ ၵေႃႈၵႄႈႁဵတ်းၵၢၼ်မၼ်းၵေႃႈ။ ပဵၼ်ၽႂ် တႄႉမီးလုၵ်ႈလဵင်ႉၼႆဝႃႈ ပေႃႈလဵင်ႉ ပေႃႈလဵင်ႉၼႃႇ။ ၶႃႈမႃးႁႃပေႃႈလဵင်ႉမွင်ႇ ဢၼ်ဝႃႈၼၼ်ႉ ၸွင်ႇၸႂ်ႈႁိူၼ်းလင်ၼႆႉၶႃႈ။ ပဵၼ်ၽႂ်ဢႃႈ။ ဢေႃႈ ပဵၼ်ၶႃႈၶႃႈဢေႃႈ။ ယႃႇလီၵိၼ်ဝၢၼ်ဢေႃႈၶႃႈၼေႃႈ။ ၸွင်ႇၸႂ်ႈႁိူၼ်းလုင်းမွင်ႇႁဝ်းၶႃႈႁိုဝ်ၼႃႇ။ ပိူင်ၽၵ်းတီႈၵေႃႈဝၢၼ် ၵိၼ်ဝၢၼ် ၽၵ်းၼႆႉၵေႃႈၵိၼ်ဝၢၼ်ၼၼ်ႉ။ ၶႃႈ ဢေႃႈၶႃႈ။ ၸူမ်းမႃးၶႃႈၼေႃႈ။ ဢၢႆႈသၢင်ႇၼႆႉ မႃးႁႃႁဵတ်းၵၢၼ်ၼႆၵႂႃႇ။ ဢေႃႈ ၶႃႈမႃးႁႃႁဵတ်းၵၢၼ်ၶႃႈဢေႃႈ။ ၶဝ်မေႃၵူႈမဵဝ်းၶႃႈ။ ၵၢၼ်ႁဵတ်းၵူႈမဵဝ်းၶႃႈၼႆႉ။ ၵၢၼ် ၼွင်ႉပေႃႈလဵင်ႉႁဝ်း လူဝ်ႇၶႃႈႁိုဝ်။ လူဝ်ႇၵူၼ်းႁဵတ်းၼႃးဢႃႈ။ ဢေႃႈ မၼ်းၶႃႈၵေႃႈမေႃၶႃႈဢေႃႈ ႁဵတ်းၼႃး။ မေႃၸွတ်ႇၸွတ်ႇၸေးၸေးၶႃႈယဝ်ႉ။ ပေႃးလွင်ႈႁဵတ်းၼႃးၸိူဝ်းၼႆႉ ႁဵတ်းၵၢၼ်ၸိူင်ႉႁိုဝ်ၵေႃႈ ၶႃႈမေႃၶႃႈယဝ်ႉ။ ၸႂ်ႉၸိူင်ႉႁိုဝ်ၵေႃႈ ႁဵတ်းၸိူင်ႉၼၼ်ၶႃႈယဝ်ႉ။ ႁဵတ်းၵၢၼ်သင်ၵေႃႈ လၢၼ်ႉၵၢၼ် ၶုတ်းႁႆႈ ၶုတ်းႁူဝ်တေႃႇ ဝဵၵ်ႈႁႆႈ ဝဵၵ်ႈသူၼ် ၽၼ်းမႆႉလၵ်း ၼိုင်ႈဝၼ်း လႆႈ 2-3,000 ၶႃႈ။ ပႂ်ႉတၢမ်းတူၺ်းၶႃႈလႄႈ ပေႃးဝႃႈ ပေႃႈလဵင်ႉႁဝ်းဢမ်ႇယူႇ ၶႂ်ႈႁႂ်ႈၶႃႈလၢတ်ႈၼႄသဵၼ်ႈတၢင်းဝႆႉၶႃႈလႃႈ။ လဵင်ႉဝူဝ်းလဵင်ႉၵႂၢႆး ယၢႆးၶူမ်းၵေႃႈလႆႈၶႃႈ။ ၸွမ်းၵွင်ႈလင်ၸိူဝ်းၼႆႉ ပေႃးၶူမ်းယၢႆးပၼ်လႆႈၶႃႈ။ ၶွတ်ႇၶွတ်ႇၶႅတ်ႇၶႅတ်ႇ လႆႈၵူႈမဵဝ်းၶႃႈဢေႃႈ။ ၶုတ်းၶိဝ်း ၵွပ်ႇၶိဝ်း ထူဝ်းၶီႈမႃႉ မႅၼ်ႈတွၵ်ႇတွၵ်ႇ လွၵ်ႇႁႃၶိုၼ်ႈငိုၼ်းမႃး မႃးႁႃႁဵတ်းၵၢၼ်ၼေႃႈ။ ဢေႃႈၶႃႈ တိုၼ်းဝႃႈတေဢၢၼ်းမႃးႁဵတ်းၵၢၼ် ယွၼ်ႉပိူဝ်ႈဝႃႈၶႃႈ ဢမ်ႇမီးဢၼ်ၵိၼ်ဢၼ်ယႅင်ႉၵႂႃႇ ပိူၼ်ႈၵေႃႈၵုမ်ႇၵႂႃႇ ဝၼ်းၼႆႉဝၼ်းၼၼ်ႉၵူၺ်းၶႃႈ။ ၶႃႈယူႇဝၢၼ်ႈမႂ်ႇသုင်ၶႃႈ မီးတၢင်းႁၢင်ဝၢၼ်ႈပုၼ်ႉၶႃႈၼႆႉ။ ဢေႃႈ ယူႇဝၢၼ်ႈမႂ်ႇသုင်။ ဢေႃႈၶႃႈ။ ၸိုဝ်ႈႁွင်ႉလႃႇ။ ၸိုဝ်ႈၶႃႈၶႃႈ။ ဢေႃႈၶႃႈ။ ၸၢႆးႁၵ်ႉၼႆၶႃႈ။ ပေႃးႁၼ်ပေႃႈလဵင်ႉၵေႃႈ ႁၵ်ႉပေႃႈလဵင်ႉၶႃႈဝႃႈ။ ယွတ်ႈတူၺ်းမႃး ဢႃႈ ပႆႇလႆႈႁၵ်ႉ။ ဢေႃႈၶႃႈ ႁၵ်ႉၶႃႈဢေႃႈ။ ၸိုဝ်ႈပေႃႈၼႃႇ။ ၸိုဝ်ႈပေႃႈၶႃႈ။ ဢေႃႈ ၸိုဝ်ႈပေႃႈၶႃႈပဵၼ် ၶိင်းတုၺ်ႉၶႃႈ။ ၸိုဝ်ႈမႄႈ။ ၸိုဝ်ႈမႄႈၶႃႈၵေႃႈ ၼၢႆးတုၺ်ႉဢေႃႈၶႃႈယဝ်ႉ။ ပဵၼ်ၼႃႇ မႂ်းၶႂ်ႈႁဵတ်းၵၢၼ်တႄႉၼေႃႈ။ ဢေႃႈ ၶႂ်ႈႁဵတ်းၶႃႈဢေႃႈ။ ပဵၼ်ၼႃႇ ၵမ်းၼႃႇ။ ဢေႃႈၶႃႈ။ ၵမ်းၼႆႉ မၼ်းတေသၢင်ႇထုၵ်ႇယဝ်ႉ။ ပေႃႈလဵင်ႉႁဝ်းၵေႃႈ ႁၢင်ႈလီႁၢင်ႈငၢမ်း ပီးပီး ၽတ်းတီးလူင် ၼႃႇလီႇပွတ်း ၸပ်းၶွပ်ႈ ႁႄႉၵႂၢင်ႈၶမ်း ၸပ်းၶွပ်ႈ။ ဢေႃႈ ပေႃႈလဵင်ႉၶႃႈ ပေႃႈလဵင်ႉ တီႈၶႃႈတေလႆႈႁဵတ်းၵၢၼ်သင်ၶႃႈ။ ႁဵတ်းၼႃး လူဝ်ႇႁဵတ်းၼႃး။ ဢေႃႈ ဢေႃႈ ဢေႃႈ။ ပေႃႈလုင်း ဢၢႆႈ မႄႈလုင်းလႆႈမႃးၼႃႇ။ ၶႃႈ လုၵ်ႈဢၢႆႈၶီႈလဵၵ်းမႃးၶႃႈ။ ပေႃးသင်ႇမႃးဝႃႈ ပေႃးဝႃႈ ၵႂႃႇႁွတ်ႈထိုင်တီႈထိုင်တၢင်းၼႆ ပေႃးဝႃႈ ဢၢပ်ႈလႆႈၶမ်လပ်းသိင်ႇၼႆၵေႃႈ မီး မီးၵူၺ်းတႄႉၵေႃႈ ၵဝ် ၸိုဝ်ႈႁွင်ႉ ၸၢႆးသၢင်ႇမွင်ႇ ဢၼ်ဝႃႈၼၼ်ႉၼႆ။ ဢေႃႈ ပေႃးပဵၼ်ၼႆ မႂ်းပဵၼ်လုၵ်ႈလုင်းၶွၼ်းယူႇပုၼ်ႉၼႃႇ။ ၸႂ်ႈၶႃႈ။ ဢေႃႈ ဢူႈသူယူႇလီယူႇၼႆႉ မႂ်းဝႃႈ။ ဢေႃႈ ယူႇလီၶႃႈ။ ၸိုဝ်ႈၶႃႈ ႁွင်ႉဢၢႆႈၵူၼ်းၶႃႈ။ သွင်ၵေႃႉဝႆႉၼႆႉၼႃႇ။ ဢေႃႈ သွင်ၵေႃႉဝႆႉၶႃႈ။ သင်ႇသူ မႃး ဝႆႉတႃႇၼွင်ႉၼၼ်ႉ။ ထူင်မၼ်းပိၼ်ႈဢဝ်လႄႈ။ ထူင်မၼ်းၼႆႉမေႃ ၸႂ်ႈၶႃႈ။ ငိုၼ်းၼႆႉ ၶႃႈဝႆႉတၢင်းၵူၼ်းၼမ်ၼႃႇလႃႈ။ ၶႃႈၼႆႉ ၶႂ်ႈမႃးယွၼ်းႁဵတ်းၶႅၵ်ႇတီႈႁိူၼ်း ပေႃႈလုင်းၶဝ် ၼိုင်ႈၵႅမ်ႈၵမ်းၼႆၶႃႈၵေႃႈ။ လႆႈ လႆႈ မီးပွႆးၸဝ်ႈသြႃႇ လွၼ်ႇၼႆႉၵွၼ်ႇၼေႃႈ။ ဢေႃႈ ႁဵတ်းၼၼ်ၼႃႇ။ ၼင်ႇၼႃႇ ၶိုၼ်းမႃးၵေႃႈ ဝႄႉလႄႇပွႆးၸွင်ႇမိူဝ်းလႄႈ။ ဢေႃႈ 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 ၸူမ်းယဝ်ႉၶႃႈ။ ဢဝ်ၶူဝ်းၶိုၼ်းမိူဝ်းဝႆႉၼႆႉ။ ဢေႃႈ ဢေႃႈ။ မႄႈပႃႈသူမီးယူႇၼႆႉၼႃႇ။ ဢေႃႈ ၶႃႈ ၶႃႈ ၶႃႈ။ ပေႃႈလဵင်ႉ ပေႃးၼၼ် ၶႃႈတေလႆႈၵႂႃႇႁဵတ်းၵၢၼ်သင်ၶႃႈလႃႇ။ မႂ်းႁဵတ်းၼႃးၼႆႉၼႃႇ ၵဝ်ဝႃႈ မႂ်းၸပ်းၵၼ်ထၢမ်ၵဝ်။ ၶႃႈဝႃႈ တေၸႂ်ႉၶႃႈၵႂႃႇၸွမ်းၶႃႈၼႆၼႆၶႃႈၼႃႇ။ ၵႂႃႇၸွမ်းမႃးလႃႇ။ မီးငိုၼ်းၼမ်ယူႇ ဝႃႈတေၵႂႃႇသိုဝ်ႉပၼ်တီႈၼွၼ်းၼႆၶႃႈၵႃႈ။ ၶႃႈ မႄႈလဵင်ႉသူ တေၸႂ်ႉၶႃၼွၼ်းၼၼ်ႉ ၶႃလုၵ်ႉၼႆႉ မႂ်းတႄႉ မိူဝ်ႈၼႆႉ ႁႂ်ႈပႆႇၵႂႃႇၼႃႈ။ ဢေႃႈ ႁဵတ်းၵၢၼ်တႄႉ။ ဢေႃႈၶႃႈ ဢေႃႈၶႃႈ။ ၼွမ်းပႆႇၵႂႃႇၵေႃႈလႆႈဢေႃႈၶႃႈ။ ၵႄႈၸႂ်မႂ်း။ ဢေႃႈ ဢေႃႈ။ ၵူၺ်းၼႃႇ ၵႄႈလၢတ်ႈၼႄမႂ်း။ ဢေႃႈ လၢတ်ႈၶႃႈလႄႈ။ ၵႂၢမ်းႁႃးၼႆႉ ပေႃးဢမ်ႇတူၵ်းလူင်းၵၼ်ဝႆႉ မၼ်းပဵၼ်။ ဢေႃႈ။ ၵူၺ်းလႄႈ လီၼႃႈၸႃႉလၵ်းၵၼ်ဝႃႈၼႃႇ။ ဢေႃႈၶႃႈ ဢေႃႈၶႃႈ လၢတ်ႈၶႃႈလႄႈ။ သင်ဝႃႈ ပေႃႈလဵင်ႉလႄႈ လုၵ်ႈလဵင်ႉ ႁဵတ်းၵၢၼ်ၸွမ်းၵၼ်ဢၼ်ဝႃႈၼၼ်ႉ ယၢမ်းမိူဝ်ႈပေႃႈလဵင်ႉလုၼ်ႉလိူဝ်ၼေႃႈ။ ဢေႃႈၶႃႈ။ လုၵ်ႈလဵင်ႉယႃႇပေၸလမ်။ ယၢမ်းမိူဝ်ႈလုၵ်ႈလဵင်ႉလုၼ်ႉလိူဝ်ၼႆဝႃႈ ပေႃႈလဵင်ႉၸလမ်။ ဢေႃႈၶႃႈ။ ၽႂ်ၸလမ်ၵေႃႈ မိူၼ်ၸိူင်ႉၼင်ႇ ပေႃႈလဵင်ႉၸလမ်တေႃႇလုၵ်ႈလဵင်ႉၼႆၵေႃႈ ၵူၼ်းပိူၼ်ႈဝၢၼ်ႇၸိူဝ်းၼႆႉ သိမ်းမူတ်းမူတ်းဢႃႈ မႂ်းဢဝ်မူတ်းမူတ်း။ ပေႃးဝႃႈ ပေႃႈလဵင်ႉၸလမ်ၼႆၵေႃႈ ၶႃႈတေလႆႈဢဝ်မူတ်းမူတ်းဢေႃႈၶႃႈၼေႃႈ။ ပေႃးပေႃႈလဵင်ႉၸလမ်တေႃႇလုၵ်ႈလဵင်ႉ။ ဢေႃႈၶႃႈ ဢေႃႈၶႃႈ။ သင်ဝႃႈ လုၵ်ႈလဵင်ႉၸလမ်တေႃႇပေႃႈလဵင်ႉ ယၢမ်းမိူဝ်ႈမဵဝ်းသင်ႁဵင်မႃး လုတ်ႈၵႂႃႇ လုတ်ႈၵႂႃႇ ပေႃႈလဵင်ႉ မီးတၢင်းယုပ်ႈယွမ်းၵႂႃႇလႄႈ လုၵ်ႈလဵင်ႉၸလမ်တေႃႇပေႃႈလဵင်ႉ ဝႃႈၼႆ ၵႃႈႁႅင်းသုမ်း။ ၶႃႈသုမ်းၵႃႈႁႅင်းၶႃႈ မိုဝ်းတိၼ်လၢႆမိုဝ်းလွၵ်ႇ ႁဵတ်းၼၼ်ၶႃႈႁႃႉ။ ဢွၵ်ႇမိူဝ်းႁိူၼ်း။ ၵူၺ်းၵႃႈဝႃႈ သင်ဝႃႈမႃးႁဵတ်းၵၢၼ်လီယူႇ ပိူဝ်ႈၼႆတႄႉ ငိုၼ်းတွင်းတႄႉ မႂ်းဢမ်ႇလူဝ်ႇၸႂ်လဵင်ႉႁႃႉ။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈဢေႃႈ။ သင်ဝႃႈမႂ်းၵေႃႈဢမ်ႇၸလမ်ႁၢင်ႈၼႆ ၵဝ်ၵေႃႈဢမ်ႇၸလမ်ႁၢင်ႈ ပိူဝ်ႈၼႆတႄႉ မႂ်းႁဵတ်းၵၢၼ်ၵေႃႈၶႅမ်ႉယူႇ ပိူဝ်ႈၼႆ ၵဝ်တေတူၺ်းပၼ်မႂ်းၵႂႃႇ ၼႆၼေႃႈ။ ဢေႃႈၶႃႈ ဢေႃႈၶႃႈ ပေႃး ၼႆႉ လွင်ႈငိုၼ်းတွင်းတႄႉ သင်ဝႃႈၵုတ်းၵူႈၽွင်း မိူဝ်ႈလႂ်ၵေႃႈ ႁတ်းသွၼ်ႇၵၼ်မိူဝ်ႈၼၼ်ႉ။ ဢေႃႈ သင်ဝႃႈၼူၵ်ႉၵုတ်းၵူႈၽွင်း မိူဝ်ႈလႂ်ၵေႃႈ ၸင်ႇသွၼ်ႇမိူဝ်ႈၼၼ်ႉၶႃႈၼေႃႈ။ ဢေႃႈ လႆႈ။ ႁႃး။ ၶဝ်ႈၽၵ်းၼႆႉၶႃႈလႄႈ သင်ႇၵိၼ်ၼႃႇ သဵင်ႁႃးၼႆႉ။ ဢလူဝ်း ဢၢႆႈလၢၼ် မႃးလႄႇလုင်း ၸႂ်မိုဝ်းတၶႃႈ ဢမ်ႇလူဝ်ႇမႆႈၸႂ်။ ၶဝ်ႈၽၵ်းမႆႈၼႃႇ။ လႆႈ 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 လႆႈ။ ၶဝ်ႈၽၵ်း ၽၵ်းတႄႉ မွၼ်ၶဝ်လႆႈမီးဝႆႉ တေၸႂ်ႉႁဵတ်းၽၵ်းလႆႈ။ ၶဝ်ဝႃႈလႄႈ လုင်းဢဝ်ႁၢင်ႈလီၵႄႈ ၶဝ်ဝႃႈၼႃႇ။ ၵေႃႈ ၶႃႈတေၵိၼ်ၶဝ်ႈၸွမ်းမၼ်းၶႃႈယဝ်ႉ။ ၵမ်းလႄႈ မႂ်းၵေႃႈ ဢေႃႈ မၼ်းတွင်ႉမႆႈၶဝ်ႈၶႃႈ မၼ်းတေၵႂႃႇၵိၼ်ၶဝ်ႈလီၽၵ်းဝၢၼ်ၼႆႉၶႃႈ။ တွင်ႉမႆႈၵေႃႈ မၼ်းပႆႇလူဝ်ႇၵိၼ်ၼႆႉ ဢလူဝ်းလႄႈ။ ဢေႃႈၶႃႈ။ မႂ်းႁဵတ်းၽၵ်းၵူတ်ႇႁႃႉမႃး။ ဢေႃႈ ႁဵတ်းၽၵ်းၵူတ်ႇၶႃႈ။ ဢေႃႈ ၶႃႈႁူႉဝႃႈၼၼ် ၽၵ်းၵူတ်ႇၶႃႈၼေႃႈ။ ဢေႃႈ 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 ပေႃးၼၼ်ၵေႃႈ ၶႃႈတေႁဵတ်းၽၵ်းႁေၵွၼ်ႇၶႃႈၼႃႈ။ ယႃႇပေၼမ် ၼမ်ဢဝ်ၶႃႈၼႃႈ ၶႃႈႁၼ်ပႃႇၽၵ်းၵူတ်ႇၼၼ်ႉ ပေႃးၼႆ ၶႃႈတေၵႂႃႇႁဵတ်းဝႆးဝႆးဢႃႈၶႃႈၼေႃႈ။ ဢေႃႈ ဢေႃႈ ၸူမ်းဢဝ်ၶႃႈၼႃႈ ပေႃႈလဵင်ႉႁဝ်းၸႂ်ႉၵၢၼ်ၶႃႈၼႃႈ။ မိူဝ်ႈၽုၵ်ႈမႃးၵေႃႈ ၵႂႃႇသူင်ႇမႃး။ ဢေႃႈ ဢေႃႈ ဢေႃႈ။ မိူဝ်ႈၼႆႉ မႂ်းၵႂႃႇႁဵတ်းၽၵ်းၵူတ်ႇဢႃႈ။ ဢေႃႈၶႃႈ ဢေႃႈၶႃႈ။ ၽၵ်းၵူတ်ႇၼႆႉ ၵူဝ်ၼႃႈ။ ဢေႃႈၶႃႈ ဢေႃႈၶႃႈ။ ၽၵ်းၵူတ်ႇၵူဝ်ဢႃႈ။ ဢဝ်မႃးၵိၼ်ၶႃႈၼႃႈ။ တႃႇလိၵ်ႈၶႄႇ။ ၵေႃႈၸႂ်ႉႁဵတ်းၽၵ်းၵူတ်ႇၼႆႉ တေႁူႉႁူႉမူႇဢၢႆၼႆႉၵေႃႈ ဢေႃႈ။ ၵူၺ်းလႄႈ ႁႃး။ ယင်းမီးၽၵ်းၵူတ်ႇႁိမ်ဝႆႉလႃႈ။ ၶႃႈတူၺ်း ဢမ်ႇႁၼ်ၼႃႇ။ ၵဝ်ယူႇၸမ်ၵၢၼ်ၸမ်ၵျွင်းဢႃႈ ၵဝ်ဢမ်ႇၶႂ်ႈလၢတ်ႈမႂ်းသိုဝ်ႈၽၵ်းၵူတ်ႇ မႂ်းႁႃၽၵ်းၵူတ်ႇႁိမ်ထၢင်ႇၼမ်ဢႃႈ ၵႆႇ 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 ၵႆႇ။ ဢေႃႈ ဢၼ်ၼႆႉ ၼႂ်းၶွၵ်ႈၼၼ်ႉၶႃႈ။ ၵႆႇၼႂ်းၶွၵ်ႈ ဢေႃႈ ၽၵ်းၵူတ်ႇပိူၼ်ႈႁွင်ႉၼၼ်ႉ။ ၶႃႈဝႃႈ ၶႃႈတူၺ်းၽၵ်းၵူတ်ႇ ယင်းမီးႁိမ်ဝႆႉၼႂ်းသူၼ်ႁဝ်းၸိူဝ်းၼႆႉ။ မၼ်းႁိုဝ် ဢမ်ႇႁၼ်ႁိမ်ဝႆႉလႃႈ ၵူၼ်းၵေႃႈႁွင်ႉၼႃႇ။ ဢေႃႈ ပေႃးၼၼ်ၵေႃႈ ၶႃႈတေ ဢဝ်ၵႆႇၼႂ်းၶွၵ်ႈ ႁဵတ်းလဵင်ႉၼႆႉ ဢၼ်လီ ၶႃႈႁူႉယဝ်ႉ ၶႃႈႁူႉယဝ်ႉ။ ၸႂ်ႈၵႂႃႇ ပေႃးၼၼ်တႄႉ ၵႆႇၵႂႃႇ။ လုၵ်ႈလဵင်ႉဢမ်ႇလႆႈလွင်ႈလႆႈလၢႆး ပိူၼ်ႈၼႃႇ။ ပေႃႈလဵင်ႉၶႃႈ ပေႃႈလဵင်ႉ တေဢဝ်တူဝ်လႂ်ၶႃႈၼႃႇ။ ဢဝ်ဢၼ်လီၵိၼ်မၼ်းၼႃႇ မႄႈ ထၢမ်ၵေႃႈလီၵိၼ်။ လႆႈတူဝ်လႂ်ဢဝ်တူဝ်ၼၼ်ႉၼႃႇ။ လႆႈတူဝ်လႂ်ဢဝ်တူဝ်ၼၼ်ႉၼႃႇၶႃႈၼေႃႈ။ ဢေႃႈ ၸဝ်ႈၵွပ်ႈၼႆႉၵေႃႈ ၵႆႇလဵင်ႉၶႅၵ်ႇၵဝ်ၼၼ်ႉ ၵႆႇၵိၼ်။ ၵႆႇၵႃႈလႆႈ ငွပ်းၵၼ်မူတ်းမူတ်းလႄႈ ၵႂႃႇၼႆႉ ၵူလဵၵ်ႉၵူယႂ်ႇ ၵူမႂ်ႇၵူၵဝ်ႇ မႃးဢဝ်ၶုင်လေႃးၵၼ် ပဵၼ်မူတ်းမူတ်း ဢေႃႈ ၵႆႇၵႃႈလႆႈ မူတ်းလႄႈဝႃႈ။ ပေႃႈလဵင်ႉ ပေႃႈလဵင်ႉ ႁႃႉ တၢႆမူတ်းယဝ်ႉဝႃႈ။ ႁႃႉ ၶႃႁဵတ်းတၢင်းၶွၵ်ႈဢဝ်ဝႃႈ။ ဢႃး လူဝ်ႇလူဝ်ႇ ၵိၼ်ၼႆႉ ၶႂ်ႈဢဝ်ႁုင် ဢဝ်ႁုင်ယဝ်ႉဝႃႈ။ မႃး ၶႅမ်ႉၼႃႇၼႃႇဝႃႈ။ ပေႃးတၼ်းလႆႈၵေႃႈ ႁဵတ်းႁႃႉ။ ႁဵတ်းမၼ်းမူတ်းဢႃႈ တင်း ႁဵတ်းတင်းသီႇႁႃႈႁူၵ်းၶွၵ်ႈဢႃႈ။ တွႆႇမူတ်းယဝ်ႉ ၵဝ်ပေႃးဝႃႈ ဢဝ်ဢၼ်လီၵိၼ်မၼ်းၼႆ တၼ်းလႆႈလႄႈ ယင်းၼႃႇ။ သဵဝ်ႈဝႃႈ ပေႃႈလဵင်ႉဝႃႈ ၶႂ်ႈဢဝ်တူဝ်လႂ်ၵေႃႈ ဢဝ်တူဝ်ၼၼ်ႉၼႆၼႃႇ။ လႆႈမႃးမူတ်းယဝ်ႉဝႃႈ ၶိုၼ်းလီတူဝ်။ ဢၼ်တၼ်းလႆႈလႄႈ ၵႂႃႇယင်းလႃႇၼႃႇ မၼ်းတေလီလီၵိၼ်။ လီၵိၼ်ဢဝ်ၶႂ်ႈဢဝ် သႂ်ႇလေႃးၵၼ်ဢဝ်ၶႃႈၼႃႇ။ ၸွင်ႇပေႃႈလဵင်ႉႁဝ်း ၸႂ်လမ်ၶႃႈႁႃႉ။ ၵေႃႈဢမ်ႇၸႂ်လမ် မၼ်းမီးၸိူဝ်ႉမၼ်းယဝ်ႉ ဢၢႆႈ။ ဢေႃႈ ပေႃႈလဵင်ႉႁဝ်း ၸႂ်လီၶႃႈၼေႃႈ။ ၸႂ်လီ ၸႂ်လီ။ ၶႂ်ႈၸဵပ်း မီးၶႃႈ ၸႂ်လီ ၸဵပ်းပၼ် ၸႂ်လီ ၶႃႈၼေႃႈ။ ၸႂ်လီ မႂ်းဝႃႈ။ ပေႃႈလဵင်ႉႁဝ်း ၸႂ်လီ ပေႃႈလဵင်ႉၸႂ်လီ။ ၸႂ်လီ။ ၵႆႇမူတ်းမူတ်း တင်းၶွၵ်ႈ ၸႂ်လမ် တၵ်းၵႆႇလႃႈ။ ပေႃႈလဵင်ႉဢိူၺ်း မီးၶႃႈ ပေႃႈလဵင်ႉၶႃႈ မီးၵူၼ်းလႂ်ၶႃႈၼေႃႈ။ မီးၵူၼ်းလႂ်ၵေႃႈယဝ်ႉ။ ဢူဝ်း ပေႃႈလဵင်ႉ ပေႃႈလဵင်ႉ မၼ်းၵေႃႈၵူဝ်။ ၶႃႈလႆႈၵႂႃႇ ပေႃးႁုင်ယဝ်ႉ မူတ်းၶႃႈယဝ်ႉဝႃႈ ၵႅၼ်ႇထႅင်ႈသွင်တူဝ်ၵေႃႈ ၵူဝ်။ ၵူဝ် ၵူဝ်။ ၶႃႈလႆႈတူၺ်းထႅင်ႈၶႃႈၼႃႈ။ ဢေႃႈ။ ၵူဝ်လဵင်ႉၶဝ်။ ၵူဝ်လဵင်ႉၶဝ်။ ၸိူင်ႉႁိုဝ်ၵေႃႈလႆႈဢီးၼေႃႈ ဢဝ်ၵွႆၵၼ်မူတ်းမူတ်း။ ႁႃႉ။ ၶႃႈႁုင်ယဝ်ႉဝႃႈ ႁုင်ၵေႃႈႁုင်ယဝ်ႉ ၵိၼ်ၵေႃႈၵိၼ်ယဝ်ႉဝႃႈ ၼိူဝ်ႉၼႆႉ ၶႃႈဝႆႉပၼ်ပိၵ်ႇမၼ်းႁႄ တိၼ်မၼ်းႁႄၵေႃႈႁူဝ် ဝႆႉပၼ်ပေႃႈလဵင်ႉႁဝ်းၶႃႈ။ ၵႄႈၼႃႇ ၵႄႈၼႃႇ။ ပေႃႈလဵင်ႉၼေႃႈ။ ဢၢႆႈ ၶူၼ်ၵေႃႈမီးၼမ်ၼႆလႄႈ ၵွင်ယႂ်ႇယႃႉ ပေႃႈလဵင်ႉၽဵဝ်ႈႁႄလႄႈ ပေႃႈလဵင်ႉၼႃႇ။ လီ လီ လီ။ ပေႃႈလဵင်ႉ လီၵႄႈၼေႃႈ ပေႃႈလဵင်ႉ။ ၵိၼ်ၼႃႇ မႂ်းၵိၼ်ၼႃႇ။ ဢေႃႈ ၶႃႈၵိၼ်ယဝ်ႉ။ ၼိူဝ်ႉဢူင်ႈမၼ်းၸိူဝ်းၼႆႉ ဢၼ်လီလီမၼ်းႁႄ မီးၵႅၼ်ႇလုၵ်ႇမၼ်း ၵၢင်မၼ်း ႁူဝ်မၼ်း တိၼ်မၼ်းၼႃႇ ၶႃႈဢဝ်ၵွင်ဝႆႉ။ ၶူၼ်ၵေႃႈမီးႁိမ်း မီးႁိမ်းၼၼ်ႉၵူၺ်းၶႃႈ။ ၵမ်းမႃး ပေႃႈလဵင်ႉႁဝ်းၽဵဝ်ႈႁႄၼႃႇ။ ၵေႃႈႁႂ်ႈၽဵဝ်ႈ ဢၢႆႈ။ ဢေႃႈ။ ၵိၼ်ၼႃႇ ၶဝ်ႈဝၼ်းၼႆႉ။ ၵိၼ်ယဝ်ႉၶႃႈ။ ၵိၼ်ပႃးၶဝ်ႈၶမ်ႈၼႆႉၼႃႇ။ ႁႃး ၸႂ်လီ ၸႂ်လီၵႃႈၶႃႈၼေႃႈ။ ႁႃး လုၵ်ႈဝၢင်းၼႃႇ ၶႃႈ။ ဢေႃႈ ၶႃႈ ၶႃႈ။ ၸူမ်းမႃးၶႃႈၼႃႇ။ ၶႃႈလႆႈၵိၼ်ၶႃႈၼႃႇ။ ပေႃးဝႃႈလူဝ်ႇၸႂ်ၵွၼ်ႇၼႃႇ ဢဝ်ၶွင်ၶႃႈလႄႈ။ ပေႃးမႃးၵိၼ်ယဝ်ႉ။